မႂ်ႇသုင်ၶႃႈၼေႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသဵဝ်ႇၶဝ် တင်းမူတ်းတင်းသဵင်ႈ ယိၼ်းလီႁပ်ႉတွၼ်ႈၶဝ်ႈသူႇၶျွင်ႈၶႃႈ ၸၢႆးထုၼ်းၼႆႉၶႃႈၼေႃႈ။ ဢဝ်ပႃးပီႈၼွင်ႉၶဝ် ၵႂႃႇတူၺ်း လွင်ႈလၢၵ်ႇလၢႆး ပႅၵ်ႇပိူင်ႈ ယဝ်ႉၵေႃႈ လွင်ႈတၢင်းႁူႉတၢင်းႁၼ်ၼႆႉၶႃႈၼေႃႈ။ ၽူႈၽွမ်ႉၶဝ်ၵေႃႈ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ယဝ်ႉၵေႃႈ ၵွၼ်ႇတီႈတေၵႂႃႇတူၺ်းၼႆႉၵေႃႈ ယႃႇလိုမ်း တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၶႃႈၼေႃႈ။ ၽူႈၽွမ်ႉၶဝ်ၵေႃႈ မႃးၵႂႃႇတူၺ်းၸွမ်းၵၼ်ၶႃႈ။ မၼ်းၵေႃႈ ဢဝ်ၵႅမ်ႇမရႃႇသေ ထၢႆႇဝႆႉလႆႈၼၼ်ႉၼႆၶႃႈၼေႃႈ။ လွင်ႈပႅၵ်ႇႁူပႅၵ်ႇတႃ လွင်ႈပႅၵ်ႇပိူင်ႈၼၼ်ႉ ဢၼ်ထၢႆႇဝႆႉလႆႈၼၼ်ႉၼႆၶႃႈၼေႃႈ။ ၽူႈၽွမ်ႉၶဝ်ၵေႃႈ မႃးၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ၼႃႈ မၢႆၼိုင်ႈၼႆႉၵေႃႈ ပဵၼ်ၼမ်ႉၶႅင်တူၵ်းမႃးၼိူဝ်ၽႃႉၼႆၶႃႈၼေႃႈ။ ၼႆၶႃႈၼေႃႈ။ ဢၼ်ၼႆႉပဵၼ်ၼမ်ႉၶႅင် ပုတ်းၼမ်ႉၶႅင်လူင်းၼႆၶႃႈၼေႃႈ၊ တူၵ်းမႃးၼိူဝ်ၽႃႉၼႆၶႃႈ ဢၼ်ၼႆႉၼေႃႈ။ မၼ်းတူၵ်းမႃးၼိူဝ်ႁိူၼ်းတႅၵ်ႈလူင်းၼၼ်ႉၼႃႇ တီႈဢမ်ႇႁူႉၶႃႈၼေႃႈ။ ၵေႃႈၵူၼ်းထၢႆႇမၼ်းၼႆႉၵေႃႈ ႁၼ်မိူဝ်ႈမၼ်းတူၵ်းမႃး မွၵ်ႈၼႆႉၶႃႈၼေႃႈ။ မၼ်းၵေႃႈတိုၵ်ႉဢၢင်ႈထၢႆႇၵႅပ်ႈႁၢင်ႈ ႁိူၼ်းတႅၵ်ႈၼႆၶႃႈၼေႃႈ။ ယဝ်ႉၵေႃႈႁၼ်မိူဝ်ႈ ႁၼ်ၺႃးမိူဝ်ႈမၼ်းတူၵ်းမႃးၸိူင်ႉၼႆၶႃႈၼေႃႈ၊ ၼႆၶႃႈၼေႃႈ။ မၢၵ်ႇၵုမ်ႈသီလႅင်ၼႆၶႃႈ ဢၼ်ၼႆႉၼေႃႈ။ ၼႆၶႃႈၼေႃႈ မၢၵ်ႇၵုမ်ႈသီလႅင် ဢၼ်ပိူၼ်ႈထၢႆႇဝႆႉၺၢၼ်းၶႃႈၼေႃႈ၊ ပိူၼ်ႈထၢႆႇဝႆႉလႆႈၼၼ်ႉၶႃႈၼေႃႈ။ ဢၼ်မၼ်းပႅၵ်ႇႁူပႅၵ်ႇတႃၼေႃႈ၊ ဢၼ်ႁဝ်းယၢမ်ႈႁၼ်တႄႉၵေႃႈ မၼ်းတေပဵၼ် မၢၵ်ႇၵုမ်ႈသီၶၢဝ်ၸိူင်ႉၼႆၵူၺ်းၶႃႈၼေႃႈ။ ဢၼ်ၼႆႉသမ်ႉပဵၼ်သီလႅင် ယဝ်ႉၵေႃႈ မၼ်းၵေႃႈမီးႁၢင်ႈၽၢင်ပႅၵ်ႇပိူင်ႈၶႃႈၼေႃႈ။ မၢင်ၵေႃႉၵေႃႈဝူၼ်ႉဝႃႈ မၼ်းပဵၼ်ဢတိၵ်ႈဢမ်ႇလီၼႆၶႃႈဝႃႈ၊ မၢင်ၵေႃႉၵေႃႈဝူၼ်ႉဝႃႈ ပဵၼ်ၵူၼ်းတၢင်ႇလူၵ်ႈၶဝ် တေမႃးၼႂ်းမိူင်းၵူၼ်းၼႆႉၼႆဝႃႈ။ ၼိုင်ႈၵေႃႉၵေႃႈ ႁၼ်ထိုင်ၵႂႃႇၼိုင်ႈလၢႆးၶႃႈၼေႃႈ။ ယဝ်ႉ ပီႈၼွင်ႉၶဝ် လူဝ်ႇႁၼ်ထိုင်ဝႃႈ ပဵၼ်ၸိူင်ႉႁိုဝ်ၶႃႈၼႆၼေႃႈ။ ႁဝ်းတႄႉၵေႃႈ ႁၼ်ထိုင်ဝႃႈ မၼ်းပႅၵ်ႇတူၺ်းၼေႃႈ၊ ပႅၵ်ႇႁူပႅၵ်ႇတႃ ၼႆၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ၼႆႉပဵၼ် ဢုၵ်ႉၵပႃႇတူၵ်းၼႆၶႃႈၼႆၼေႃႈ။ ဢုၵ်ႉၵပႃႇၼႆႉ မၼ်းပဵၼ်လၢဝ်တူၵ်း ၵေႃႈဢမ်ႇၸႂ်ႈယူႇ မၢၵ်ႇႁိၼ်ၼႆႉ ပိူၼ်ႈဝႃႈ ၶႃႈၵေႃႈဢမ်ႇပေႃးမေႃႁွင်ႉဢဝ်ၼေႃႈ။ ဢၼ်ၼႆႉၶႃႈၼေႃႈ မၼ်းတူၵ်းမႃးၼိူဝ်ၽႃႉၼႆၶႃႈ ဢၼ်ၼႆႉၼေႃႈ ပိူၼ်ႈႁွင်ႉဝႃႈ ဢုၵ်ႉၵပႃႇ ယိၼ်းမႃးတီႈလႂ်ၶႃႈ ၼႆၶႃႈၼေႃႈ။ မၼ်းတူၵ်းမႃး ၺႃးမိူဝ်ႈၵူၼ်းတိုၵ်ႉထၢႆႇဝႆႉလႄႈၶႃႈၼေႃႈ ၼႆၶႃႈၼေႃႈ။ ဢဝ် မၼ်းတေမီးလၢႆမွၵ်ႈလၢႆၵေႃႉၶႃႈၼေႃႈ ဢၼ်တေထၢႆႇၺႃးၼႆၶႃႈၼေႃႈ။ ပေႃးဝႃႈမီးၵူၼ်းထၢႆႇႁၼ်ၺႃးၸိူင်ႉၼႆတႄႉ ၽႂ်ၵေႃႈတေဢမ်ႇႁူႉၶႃႈ။ မၢၵ်ႇၵုမ်ႈတီႈပႅၵ်ႇပႅၵ်ႇပိူင်ႈပိူင်ႈၼႆၶႃႈၼေႃႈ။ ဢၼ်ႁဝ်းယၢမ်ႈႁၼ်တႄႉ တေပဵၼ်သီၶၢဝ်ၸိူင်ႉၼႆၵူၺ်းၶႃႈၼေႃႈ၊ သီလႅင်ၸိူင်ႉၼႆၵူၺ်းၶႃႈၼေႃႈ။ ဢၼ်ၼႆႉသမ်ႉပဵၼ်ႁၢင်ႈ မိူၼ်ၸိူင်ႉႁၢင်ႈႁွႆၵပ်း ႁၢင်ႈႁွႆယၢင်ႇၵေႃႈ ပိူၼ်ႈႁွင်ႉ ႁွႆၼၢင်းလူမ်းၼႆႉ ၸိူင်ႉၼႆၶႃႈၼႆႉၼႃႇ။ မၼ်းၵေႃႈပႅၵ်ႇ မၢင်ၵေႃႉၵေႃႈဝႃႈ မၼ်းပဵၼ် ယၢင်ႇၵူၼ်းၼွၵ်ႈၵမ်ႇၽႃႇၼႆဝႃႈၼႆ ၶိူဝ်းဢၼ်ၼႆႉ မၼ်းသမ်ႉပဵၼ်မၢၵ်ႇၵုမ်ႈၵူၺ်းၶႃႈၼေႃႈ။ ဢၼ်ၼႆႉၼေႃႈ မၼ်းၵေႃႈပႅၵ်ႇႁူပႅၵ်ႇတႃ ပႅၵ်ႇပိူင်ႈ ပႅၵ်ႇႁူၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ပႃတူၵ်းမႃးၼိူဝ်ၽႃႉၼႆၶႃႈ ဝၼ်းၼႆႉၼေႃႈ။ ဢၼ်ၼႆႉ မီးၵူၼ်းထၢႆႇဝႆႉ ဢမ်ႇၸႂ်ႈၵူၼ်းထၢႆႇၶႃႈ မီးၵႅမ်ႇမရႃႇ CCTV ၼၼ်ႉၶႃႈၼႃႇ ၼႆၶႃႈၼေႃႈ။ ၺႃးမိူဝ်ႈမၼ်းတူၵ်းမႃးသႂ်ႇလူတ်ႉသီလမ်ၼၼ်ႉၶႃႈၼေႃႈ သဵင်မၼ်းပုၵ်ႉၼႆၶႃႈၼႃႇ ၼၼ်ႉၶႃႈၼေႃႈ။ တူၵ်းမႃးၼိူဝ်လင်ၶႃး ၶိုၼ်ႈသဵင်လူင်းမႃးၵႆယႂ်ႇယႃႇၼၼ်ႉၶႃႈၼေႃႈ ၼၼ်ႉၶႃႈ။ ဢူဝ်ႈ မၼ်းႁိုဝ်ၶႃႈၼႆႉၼေႃႈ ၼၼ်ႉၵေႃႈမီးၵူၼ်းဢဝ်ဝိုတ်ႉမႃးၶႃႈတေႃႈ ပႅၵ်ႇ ယဝ်ႉၵေႃႈ ၵူၼ်းတၢင်းဝၢၼ်ႈပုၼ်ႉၵေႃႈ ၼႅတ်ႈမႃးတူၺ်းၼႆၶႃႈ ငိၼ်းသဵင်မၼ်းၶႃႈၼေႃႈ။ ဢေႃႈ ၼႆၶႃႈၼေႃႈ မၼ်းၵေႃႈပႅၵ်ႇ သမ်ႉပႆႇလႆႈၽႂ်ဝိုတ်ႉမႃးၶႃႈလႃႇ ပေႃးၼၼ်။ ဢၼ်ၼႆႉတေပဵၼ်ၵႂၼ်းသီလမ် တူင်ႇဝူင်းသီလမ် ၵႂၼ်းတူင်ႇဝူင်းသီလမ်ၶႃႈၼေႃႈ။ မၼ်းတေပဵၼ်တူင်ႇၸိူင်ႉၼႆၶႃႈၼေႃႈ။ မၼ်းတေပဵၼ်ထၢႆႇဝႆႉလၢႆတၢင်းၶႃႈၼေႃႈ။ လၢႆတၢင်းၶႃႈ။ ၵူၼ်းထၢႆႇၼႆႉ မီးလၢႆၵေႃႉၸိူင်ႉၼႆၶႃႈယဝ်ႉ။ တေႁၼ်မိူၼ်ၵၼ်ၸိူင်ႉၼႆၶႃႈၼေႃႈ။ ၼႆၶႃႈၼေႃႈ မၼ်းတေပဵၼ်ၵႂၼ်းၼႆႉၵေႃႈ မၼ်းတေပဵၼ်တူင်ႇဝူင်းသီလမ်ၸိူင်ႉၼႆၶႃႈ ဝႃႈၼႆၼေႃႈ။ ဢေႃႈ မၼ်းထၢင်ႇႁိုဝ်ပဵၼ်ၶႃႈၼႆႉ။ မၢင်ၵေႃႉၵေႃႈဝႃႈ ပဵၼ်ၼိမိတ်ႈဢမ်ႇလီၼႆၶႃႈဝႃႈ၊ မၢင်ၵေႃႉဝႃႈ ပဵၼ်ၵူၼ်းတတ်းတေႃႇဝႃႈၵူၺ်းၼႆဝႃႈ။ ပီႈၼွင်ႉၶဝ် လူဝ်ႇဝူၼ်ႉဝႃႈ မၼ်းတေပဵၼ်ၸိူင်ႉႁိုဝ်ၶႃႈၼႆႉ။ ပိူၼ်ႈတတ်းတေႃႇႁႃႉ မၼ်းၵေႃႈပဵၼ်ၵူၺ်းမၼ်းႁႃႉ၊ မၢင်ၵေႃႉၵေႃႈဝႃႈ ပဵၼ်ဢၢႆၵႂၼ်း။ ဢၼ်ၼႆႉတေပဵၼ်ၵူပ်းၼႆၶႃႈ ဢၼ်ၼႆႉၼေႃႈ ၵူပ်း သိုၵ်းႁၢၼ်ၵူပ်း ၶႂ်ႈဝႃႈၼႆယဝ်ႉယဝ်ႉ။ ၼႆၶႃႈၼေႃႈ မၼ်းၼမ်ပီႈ ၸႂ်ပီႈၼွင်ႉ ႁူၺ်း ႁူၺ်း မီးၵေႃႈ မၼ်းတိုၵ်ႉတူဝ်လဵၵ်ႉၼႃႇၶႃႈၼႆႉၼႃႇ။ ဢေႃႈ သိုၵ်းႁၢၼ်ၵူပ်း ဢူဝ်းႁူဝ်း မူႇၸုမ်းႁဝ်း ၶိုၼ်ႈၼႃႈ ၶိုၼ်ႈပၢင်တိုၵ်း ၼမ်ပီႈ ၸႂ်ပီႈၼွင်ႉ ႁူၺ်း ပႅၵ်ႇပီႈၸဝ်ႈၼေႃႈ။ တူၺ်းၶႃႈလူး တူၺ်းၶႃႈလူး။ ဢေႃႈ ဝႃႈၶႂ်ႈလီၵူဝ်ပႅတ်ႈယဝ်ႉဢႃႈ။ ဢူဝ်ႈ တိုၵ်ႉပဵၼ်ဢီႇႁူၵ်းၵေႃႈမီး ပိူၼ်ႈလဵင်ႉဝႆႉၶႃႈယူႇၼႃႇ ပီႈၼွင်ႉႁဝ်းၼႃႇ။ ဢေႃႈ လူႇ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  ပေႃးဢွၵ်ႇၵႂၢႆးၼႆႉ မၼ်းယူႇႁူမ်ႈၵၼ်ၼမ်တႃႇၼႆၶႃႈယူႇ။ ဢၼ်ၼႆႉပဵၼ်ငိုၼ်းတူၵ်းမႃးၼိူဝ်ၽႃႉၼႆၶႃႈၼႆႉၼေႃႈ။ ၼႆႉပဵၼ်တီႈၼႂ်းမိူင်းၶႄႇၶႃႈၼႆႉ ပီႈၼွင်ႉႁဝ်းၼႆႉ တီႈပဵၼ်ပိူၼ်ႈပိုၼ်ၼိူဝ်ႁိူၼ်းတႅၵ်ႈမႃးဝႆႉၶႃႈယူႇၼႃႇ။ သင်ၸိူင်ႉဝႃႈ ႁဝ်းၵေႃႈတိုၵ်ႉပႆၵႂႃႇၸွမ်းၵၢင်တၢင်းၼႆႉ ႁဝ်းၵေႃႈသမ်ႉၵႂႃႇၺႃးငိုၼ်းတူၵ်းမႃးၸိူင်ႉၼႆၼႆႉ ဢလူဝ်း တေၵျေႃႇပီႈၸၢႆး လႆႈငိုၼ်းၸၢႆႇ မိူၼ်ထုၵ်ႇ ဢီႈသင် မိူၼ်ထုၵ်ႇႁူၺ် မိူၼ်ထုၵ်ႇႁူၺ် ၸႂ်ႈဝႃႈ ပိူၼ်ႈဝႃႈႁူၺ်ဢႃႈ မိူၼ်ထုၵ်ႇထီႇၵၼ်ဝႃႈၶႃႈယူႇ ၼႆၶႃႈၼေႃႈ။ မၼ်းတူၵ်းမႃးၼႆၶႃႈၼေႃႈ ပိူၼ်ႈပိုၼ်ဝႆႉၶႃႈယူႇၼႃႇ ပိူၼ်ႈႁိမ်ႁူဝ်။ ဢၼ်ၼႆႉတေပဵၼ် ပုတ်းလဵၵ်းလူင်ၶိူင်ႈမိၼ် တူၵ်းလူင်းမႃးၼႆၵေႃႈၼႆၼေႃႈ ၼႆၶႃႈ ပီႈၼွင်ႉႁဝ်း ပုၼ်ႈသိူဝ်ႇသဵင်ၶႃႈၼႃႇ။ ဢၼ်ၼႆႉတေပဵၼ် ၶိူင်ႈမိၼ်ၶဝ် တီႈမိူင်းဢမေႇရိၵၢၼ်ႇ ဢမေႇရိၵၢၼ်ႇဢႄးလၢႆးၼႆၶႃႈၼႆၼေႃႈ တိုၵ်ႉမိၼ်ၵႂႃႇၵေႃႈ မၼ်းၵိူတ်ႇပဵၼ်မႃးလွင်ႈဢုပတ်တိႁဵတ်ႇၼႆၶႃႈဝႃႈၼႆ ပီႈၼွင်ႉႁဝ်းယူႇၼႆၶႃႈၼေႃႈ။ ၶိူင်ႈမိၼ်ၽတ်ႉလူမ်း ပဵၼ်မီးပၼ်ႁႃၵေႃႈ မၼ်းၵေႃႈၽုင်ႉၽၢင်ႉၽုင်ႉၽၢင်ႉၼႆၵေႃႈ ၵွႆဢဝ် ၵူၺ်းၵႃႈ မၼ်းၶဝ်ၵေႃႈသမ်ႉလႆႈပဵၼ်ႁၢင်ႈၵၼ်ၼေႃႈ ၶဝ်ၵေႃႈဢဝ်လူင်းမႃးၵိုတ်းလႆႈလီလီငၢမ်းငၢမ်းယူႇၼႆၶႃႈၼေႃႈ မီးၽႂ်မၢတ်ႇၸဵပ်းၶွင်ၶဝ်ၼေႃႈ။ ၵတ်ႉၵႃႈၶႅၼ်ႇ ၶီႈဝူဝ်းမီးၶႅၼ်ႇလုၵ်ႈၶႃႈၼႆႉ ဢူဝ်းႁူဝ်း ယိၼ်းၸူမ်းၸွမ်းၶႃႈ လွတ်ႈၵေႃႈ ၼႆႉၵေႃႈ ငူးတူၵ်းမႃးၼိူဝ်ၽႃႉၶႃႈ ဝႃႈၼႆ မၼ်းတူၵ်းမႃးၼိူဝ်ၽႃႉ ဢဝ်တူၵ်းမႃးၼိူဝ်မႆႉၶႃႈယူႇၼႆႉ။ ၼႆႉၶႃႈၼေႃႈ ၸၢႆးၵေႃႉၼိုင်ႈ တိုၵ်ႉၵႂႃႇထၢႆႇဝီႇတီႇဢူဝ်ႇမၼ်း တိုၵ်ႉဢဝ်ပုင်လီလီၶႃႈၼႆႉ ပုၵ်ႉ ဢေႃႈ ပုင်တၼ်းၶႅမ်ႉဢေႃႈၶႃႈ မိူဝ်ႈၸၢႆးၼႆႉ တိုၵ်ႉဢဝ်သႅၵ်ႇမႃးၵၼ်ၼေႃႈ ၼႆႉၶႃႈ ဢသိဝ်း မၼ်းၼႅတ်ႈ ဢူႈၸႅတ်ႈဝႆႉဝႆႉ ဢေႃႈ ဢၼ်ၼႆႉ ပိူၼ်ႈဝႃႈပဵၼ် ၸၢၼ်မိၼ် ႁိူဝ်းမိၼ်ၶွင် ၵူၼ်းၼွၵ်ႈၵမ်ႇၽႃႇၶဝ်ဝႃႈၼႆ ၼႆၶႃႈၼေႃႈ။ ပိူၼ်ႈဝႃႈမၼ်းၼမ်ႉၶႅင်ၸိူမ်ႈယဝ်ႉၵေႃႈ မၼ်းႁၼ်ဢွၵ်ႇမႃးမွၵ်ႈၼႆႉၼႆၶႃႈၼႆႉ တေပဵၼ်လၢဝ်ထဵမ်ၶဝ်ထၢႆႇဝႆႉၺႃးဝႆႉၶႃႈၼေႃႈ။ ၼႆႉမၼ်းတေပဵၼ်ဢီႈသင်တီႈၶႃႈၼႆႉ မၼ်းတေၸႂ်ႈႁႆႈ ဝႃႈလႃႈၵေႃႈ မၼ်းပဵၼ်မၢၵ်ႇႁိၼ်ၼႆႉၵေႃႈ ဢွၵ်ႇမႃး ပီႈၼွင်ႉၶဝ်ႁူႉဝႃႈ ပဵၼ်ၸိူင်ႉႁိုဝ်ၶႃႈၼႆႉ။ ဢၼ်ၼႆႉ ၶဝ်ဝႃႈမၼ်းပဵၼ် ႁိူဝ်းမိၼ်ၶွင် UFO ၼႆၶႃႈၼႆႉၼေႃႈ။ ၸႂ်ႈတီႈ ၸႂ်ႈတီႈ မူၼ်းၼေႃႈ UFO မိူၼ်ႁိုဝ်တႄႉၵေႃႈ ဢမ်ႇႁူႉၵေႃႈၶႃႈ ပီႈၼွင်ႉၶဝ်။ ဢူဝ်ႈ မူၼ်းတလွမ်ႉ ႁၼ်ၽၢၵ်ႇ ၽူၼ်သီလႅင်ၼႆၶႃႈ ပီႈၼွင်ႉၶဝ်။ ၽူၼ်သီလႅင်တူၵ်းမႃးၼိူဝ်ၽၢၵ်ႇၼႆၶႃႈၼႆႉ လူဝ်ႇၼႆတႄႉ ၼႆႉ ပီႈၼွင်ႉၶဝ် တူၵ်းမႃးၼႆႉ ပဵၼ်သီလႅင်မူတ်းၶႃႈၼႆႉ ပီႈၼွင်ႉၶဝ်။ မိူၼ်ၸိူင်ႉလိူတ်ႈၼႆၶႃႈ မိူၼ်ၸိူင်ႉၼမ်ႉလႅင်ၶႃႈယဝ်ႉၼႆႉ လိူတ်ႈတႄႉ မိူၼ်လီၶႃႈယဝ်ႉ မိူၼ်ၼႃႇတူၺ်း ၼႆၶႃႈၼေႃႈ။ ပေႃးတူၵ်းမႃးသႂ်ႇဢီႈသင်ၵေႃႈ ပဵၼ်ဢၼ်လႅင်ၵႂႃႇမူတ်းႁႂ်ႈၼႆၶႃႈၼႆႉ ပီႈၼွင်ႉၶဝ်ႁူႉၼႆႉၼႃႇ။ ပီႈၼွင်ႉၶဝ်ယၢမ်ႈႁၼ်ၶႃႈၼေႃႈ၊ ၽႂ်ယၢမ်ႈႁၼ် ၶွမ်းမႅၼ်ႉမႃးတူၺ်းၶႃႈၼေႃႈ။ ႁဝ်းတေဢမ်ႇယၢမ်ႈႁၼ်ၶႃႈ။ ၽူႈလဵပ်ႈႁဵၼ်းၶဝ်လႆႈမွၵ်ႇဝႃႈ မၼ်းပဵၼ် ၽုၼ်ႇၼႂ်းလူမ်းၼႆႉၵေႃႈ မၼ်းတူၵ်းမႃးၼႆႉၵေႃႈ ပဵၼ်သီလႅင်ပႅတ်ႈႁႂ်ႈၼႆၶႃႈဝႃႈၼႆ။ ဢၼ်ၼႆႉပဵၼ်မွၵ်ႇၵုမ်ႈတူၵ်းၼႆၶႃႈ ပီႈၼွင်ႉ။ မွၵ်ႇၵုမ်ႈတူၵ်း ၽႂ်ယၢမ်ႈႁၼ် ပီႈၼွင်ႉၶဝ်ဝႃႈၼႆၶႃႈၼေႃႈ။ ပုၼ်ႉ မၼ်းမိူၼ်ၼႆတီႈၶႃႈ မွၵ်ႇၵုမ်ႈယူႇၼၼ်ႉၼႆႉ မၼ်းၸႂ်ႈဝႃႈ တူၵ်းႁဵတ်းၼႆ မိူၼ်ၼႆ ဢဝ်ၶႃႈယူႇ ပေႃးပဵၼ်မွၵ်ႇၵုမ်ႈ မွင်းလူင်းမႃးၼႆၵေႃႈ လူမ်းပတ်ႉဢဝ်ၵႂႃႇၵေႃႈ ယၢႆႈၵၼ်တီႈၼႆႈ မၼ်းၵေႃႈဢမ်ႇႁၼ်ၶႃႈယူႇၼႆ။ ၼႆႉမၼ်းမိူၼ်ၸိူင်ႉဝႃႈ ပဵၼ်ၵွၼ်ႈဢီႈသင် မိူၼ်ၸိူင်ႉၼုၼ်းၵုၺ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ၸၢႆးၵေႃႉဢၼ်ၵႂႃႇႁၼ် ဢၼ်ၵႂႃႇႁၼ်ၼႆႉၵေႃႈ ၵႂႃႇထၢႆႇၶႅပ်းႁၢင်ႈၵိုၵ်းၶႃႈၶဝ်ၼႆႉ မၼ်းၵေႃႈဝႃႈ မၼ်းၸႂ်ႈမွၵ်ႇၵုမ်ႈတႄႉၼႆဝႃႈ မၼ်းတႄႉဝႃႈၼေႃႈ။ ပိူဝ်ႈၵႃႈၵူၼ်းမႃးပၼ်တၢင်းႁၼ်ထိုင်ၶဝ်တႄႉၵေႃႈ မၢင်ၵေႃႉၵေႃႈဝႃႈ ပဵၼ်ယုၵ်ႉၵူၺ်ၸိူင်ႉၼႆၶႃႈၼေႃႈ။ မၼ်းမွၵ်ႇၵုမ်ႈမၼ်းမိူၼ်ၼႆၶႃႈတူၺ်း ဢၼ်ပႆယွတ်ႈ ပႆယွတ်ႈ ပႆယွတ်ႈၸိူင်ႉၼႆ မၼ်းမိူၼ်ၼႆၶႃႈယူႇ။ ဝႃႈမွၵ်ႇၵုမ်ႈၼႆႉ ဢဝ်ပလူမ်မႃးထူမ်မၼ်းၵေႃႈလီ။ ဢၼ်ၼႆႉပဵၼ်လၢဝ်ထဵမ်ၶႃႈၼႆႉ ၼႆႉၶႃႈၼေႃႈ လၢဝ်ထဵမ် ဢၼ်မီးၼွၵ်ႈၵမ်ႇၽႃႇၼၼ်ႉၶႃႈၼေႃႈ၊ ဢၼ်ပိူၼ်ႈၵႂႃႇပွႆႇဝႆႉၼွၵ်ႈၵမ်ႇၽႃႇၼၼ်ႉၶႃႈၼေႃႈ။ ဢၼ်မၼ်းၶိုၼ်း မၼ်းမူတ်းသဵင်ႈဢႃႇယုမၼ်းယဝ်ႉၵေႃႈ မၼ်းၵေႃႈၶိုၼ်း ပိူဝ်ႈၶိုၼ်းတႅၵ်ႇႁဵတ်းႁၢႆႉတူဝ်ၵဝ်ႇမၼ်း တွၼ်ႈတႃႇတေယႃႉတူဝ်ၵဝ်ႇမၼ်းၶိုၼ်းၼၼ်ႉၶႃႈၼႃႇ။ ယဝ်ႉၵေႃႈႁႂ်ႈမၼ်းၶိုၼ်းတူၵ်းမႃးၼႂ်းမိူင်းၵူၼ်း ယဝ်ႉၵေႃႈ ႁႂ်ႈမၼ်းတူၵ်းၵႂႃႇၼႂ်းၼမ်ႉပၢင်ႇလၢႆႇ ႁဵတ်းၼႆၶႃႈဝႃႈၼႆ ပီႈၼွင်ႉၶဝ်ၵေႃႈႁူႉ ၼႆၶႃႈၼေႃႈ။ သဵင်ၾႆးပဵၼ်ၸဝ်ႈ ပွႆႇပႃၼၼ်ႉ ၼိူဝ်ႁိူဝ်းမိၼ်ၶႃႈဝႃႈၼႆ ၶီႇႁိူဝ်းမိၼ်ၼႆႉ ပွႆႇပႃၼႆၶႃႈဝႃႈ ပီႈၼွင်ႉၶဝ်ႁူႉ လၢႆးၵေႃႈ ပႅၵ်ႇႁူပႅၵ်ႇတႃၼႃႇၶႃႈၼေႃႈ။ ၼႆၶႃႈၼေႃႈ ၵူၼ်းမႃးတူၺ်းၼႆႉ မၢင်ၵေႃႉၵေႃႈ မႃးပၼ်တၢင်းထိုင်ဝႃႈ ပႃတေဢမ်ႇတၢႆၶႃႈၼၼ်ႉၼႆၶႃႈဝႃႈၼေႃႈ။ ၼႆၶႃႈၼေႃႈ 35,000 တူဝ် 35,000 တူဝ်ၶႃႈဝႃႈၼႆၼေႃႈ။ ဢၼ်ၼႆႉ မၼ်းတေပဵၼ်ၵႃးၵေႃႈ ၶဝ်ႈၵႂႃႇဢမ်ႇလႆႈ ယဝ်ႉၵေႃႈ ၶဝ်ၵေႃႈလႆႈဢဝ်ႁိူဝ်းမိၼ်ၼႆႉ မႃးပွႆႇၼႆၶႃႈဝႃႈၼႆ မႃးပွႆႇၼႂ်းၼွင်ၼမ်ႉၼႆၶႃႈၼေႃႈ။ မၼ်းၵေႃႈ ၶဝ်ဝႃႈမၼ်းပဵၼ်သင်ၶႃႈဝႃႈၼႆ ပေႃးဝႃႈလူမ်းမႃးထူဝ်းၵေႃႈ ၶဝ်ၵေႃႈပိဝ်ဝွင်ႈဝွင်ႈဝဵင်ႈဝဵင်ႈလူင်းၵႂႃႇလႄႈ တေႃႇထိုင်ၼမ်ႉၵေႃႈ မၼ်းၵေႃႈ မိူၼ်ၸိူင်ႉမႆႉမႆႉတူၵ်းၵႂႃႇႁေ ႁဵတ်းၼႆဝႃႈၶႃႈဝႃႈၼႆ ပီႈၼွင်ႉၶဝ် မၼ်းၵေႃႈၸဵပ်းၽင်ဝႃႈပႃးၼႆၵေႃႈ ဢၼ်ၼႆႉပဵၼ်ဢုၵ်ႉၵပႃႇလူင်တူၵ်းၼႆၶႃႈဝႃႈၼႆ။ ၸႂ်ႈဢမ်ႇၸႂ်ႈတႄႉတႄႉ ဢမ်ႇႁူႉၶႃႈၼႆ ဢုၵ်ႉၵပႃႇသင်ၵေႃႈ ဢမ်ႇႁူႉဝႃႈၼႆ။ တီႈဝႃႈမၼ်းတူၵ်းမႃးၼိူဝ်ၽႃႉသမ်ႉ ႁွႆးဢၼ်တူၵ်းမႃးသမ်ႉမီးလွင်ႈသီႇႁၢႆဢၼ်ၶႃႈလႃႇၼႆ ပီႈၼွင်ႉၶႃႈၼႃႇ။ လွင်ႈလုၵ်ႉၵွႆၵေႃႈမီး မၼ်းၵေႃႈသမ်ႉတူၵ်းလူင်းမႃး မိူၼ်ၸိူင်ႉဝႃႈ ၵူၼ်းဢဝ်မႃးတမ်းဝႆႉငႆးၶႃႈလႄႈ ၼႆ မၼ်းပဵၼ်မၢၵ်ႇႁိၼ်ၼႆႉၵေႃႈ ပိူၼ်ႈတၢင်ႇၵႃး ပိူၼ်ႈဢဝ်မႃးႁႅင်းၵေႃႈ ဢမ်ႇႁူႉၶႃႈ။ မၼ်းတေဢမ်ႇၸႂ်ႈတူၵ်းမႃးၼိူဝ်ၽႃႉၶႃႈၼေႃႈ ပီႈၼွင်ႉၶဝ်တူၺ်းၼေႃႈ။ ပေႃးတူၵ်းမႃးၼိူဝ်ၽႃႉပုင်းၼႆတႄႉ မၼ်းပဵၼ်လုၵ်ႈၶဝ်ဝႃႈ ဢၼ်ၼႆႉၼူၵ်ႉတူၵ်းမႃးၼိူဝ်ၽႃႉၼႆၶႃႈဝႃႈၼႆၼေႃႈ။ ၽုင်ၼူၵ်ႉလူင်ၶဝ်ဢၼ်ၼႆႉ တူၵ်းလူင်းမႃးပုင်းၼႆၶႃႈၼေႃႈ။ ၼူၵ်ႉၶေႃးလိူင်ၶဝ်ဢၼ်ၼႆႉ ပီႈၼွင်ႉၶဝ်ဝႃႈ ၼႆၶႃႈၼေႃႈ။ ၵွင်ႈမုၸ်ႉၸွၼ်ႇ ၵွင်ႈ CCTV ထၢႆႇဝႆႉလႆႈၶႃႈဝႃႈၼႆ ၼႆၶႃႈၼေႃႈ။ ပေႃးတူဝ်ၼႆႉပဵၼ်သီလိူင်ၼႆၶႃႈဝႃႈၼႆ ပီႈၼွင်ႉၶဝ်ၼႆၼေႃႈ။ ၽုင်မၼ်းယႂ်ႇဝႃႈယႂ်ႇ ၶဝ်တူၵ်းလူင်းမႃးၵေႃႈ မၢင်ၸိူဝ်းၵေႃႈသမ်ႉတၢႆ မၢင်ၸိူဝ်းၵေႃႈသမ်ႉတိုၵ်ႉလုၵ်ႉၵႂႃႇလႆႈ မိၼ်ၵႂႃႇလႆႈၶိုၼ်းၼႆၶႃႈဝႃႈၼႆ။ မၢင်ၸိူဝ်းၵေႃႈသမ်ႉၵႂႃႇလႆႈၶိုၼ်းဢဝ်ၶႃႈ တၢႆမူတ်းဢႃႇယုၶဝ်ယူႇၼႆ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၽူႈလဵပ်ႈႁဵၼ်းၶဝ်ၵေႃႈ သမ်ႉပႆႇႁူႉလွင်ႈမၼ်းလီလီငၢမ်းငၢမ်း ဝႃႈမၼ်းၵိူတ်ႇမႃးပဵၼ်ဢၼ်လႂ် ပဵၼ်ဢီႈသင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လၢဝ်ထဵမ်ၶွင်ရတ်ႉသျႃးၼႆၶႃႈ ဝႃႈၼႆၼေႃႈ မၼ်းတူၵ်း ဢၼ်ၼႆႉၶႃႈၼေႃႈ။ ၵူၼ်းဢၼ်ထၢႆႇဝႆႉၺႃးၼႆႉတႄႉၵေႃႈ မၼ်းၵေႃႈထၢင်ႇဝႃႈပဵၼ်လၢဝ်တူၵ်းၼႆၶႃႈ ဝႃႈၼႆ။ ႁဵတ်းသင်လၢဝ်တူၵ်း သမ်ႉပေႃးတူၵ်းႁိုင် သမ်ႉပေႃးၼၢၼ်းၼႆၶႃႈ ဝႃႈၼေႃႈ။ မၼ်းၵေႃႈလႆႈဢဝ်ၵွင်ႈမၼ်းၵေႃႈထၢႆႇဝႆႉၼႆၶႃႈ ဝႃႈၼႆၼေႃႈ။ ၵမ်းၼၼ်ႉၵေႃႈလႆႈႁူႉဝႃႈ မၼ်းပဵၼ်လၢဝ်ထဵမ်ၶွင်ရတ်ႉသျႃးၼႆၶႃႈ ဝႃႈၼႆ။ မၼ်းမူတ်းသဵင်ႈဢႃႇယုမၼ်းယဝ်ႉၼႆၶႃႈ ဝႃႈၼႆ။ ဢၼ်ၼႆႉလူမ်းပၼ်ႇဢူတ်ႇ ဢၼ်ႁၢင်ႈလီသေပိူၼ်ႈၶႃႈ။ လူမ်းပၼ်ႇဢူတ်ႇဝႃႈႁၢင်ႈလီၼႆႉ မၼ်းတွၼ်းယၢပ်ႇၽၼ်းၼႃႇ ၼႆၶႃႈၼေႃႈ။ လူမ်းပၼ်ႇဢူတ်ႇဢၼ်ၼႆႉ မၼ်းၶႅမ်ႉတႄႉ ပေႃးတူၺ်းတႄႉၼေႃႈ ၼႆၶႃႈ။ မၼ်းတေဢဝ်ၼိူဝ်ၽႃႉလူင်းမႃး တေႃႇထိုင်တႂ်ႈလိၼ်ၼႆႉ မၼ်းတေႁၼ်ႁၢင်ႈမၼ်းလီလီငၢမ်းငၢမ်းၶႃႈၼေႃႈ ၼႆၶႃႈၼေႃႈ။ ပဵၼ်သဵၼ်ႈပဵၼ်သၢႆၼႆၶႃႈၼေႃႈ။ မၼ်းၵေႃႈႁၢင်ႈလီ သမ်ႉၼႃႇလီၵူဝ်ၼႆၶႃႈၼႆၼေႃႈ။ ပေႃးမၼ်းယႂ်ႇၵိုၼ်းပႆ ဢီႈယႂ်ႇၼႃႇလႃႇတႄႉ မၼ်းၵေႃႈသမ်ႉလီၵူဝ်ၶႃႈၼေႃႈ။ ဢၼ်ၼႆႉၶႃႈၼေႃႈ လူမ်းပၼ်ႇဢူတ်ႇ ပေႃးယႂ်ႇတႄႉ သမ်ႉလီၵူဝ် မၼ်းမိူၼ်ၼၼ်ဝႆႉၶႃႈၼေႃႈ။ တူၺ်းၶႃႈလူး မၼ်းၵေႃႈသမ်ႉႁၢင်ႈလီ ပေႃးတူၺ်းၵႆၵႆတႄႉၼေႃႈ။ ဢၼ်ၼႆႉ ၼၵႃးၼႆဝႃႈၶႃႈၼႆၼေႃႈ ပီႈၼွင်ႉၶဝ်ၼေႃႈ။ ႁၢတ်ႇၶူဝ်းၽၼ်ၼၵႃးၶႃႈဝႃႈၼႆ။ ဢၼ်ၼႆႉတေပဵၼ်ၼၵႃးၶႄႇဝႆႉၶႃႈ ယဝ်ႉမိူၼ်ၼႆ။ ပီႈၼွင်ႉၶဝ်ဝူၼ်ႉဝႃႈ မၼ်းပဵၼ်ဢၼ်တႄႉၶႃႈၼႆ ပီႈၼွင်ႉၶဝ်ဝႃႈၼႆၼေႃႈ။ ၼႆၶႃႈၼေႃႈ ၵူၼ်းထႆးၼႆႉဝႃႈ ပဵၼ်ဢၼ်တႄႉၶဝ်ဝႃႈၼႆ ၵူၼ်းဢၼ်ၵႂႃႇႁၼ်ၼႆႉတႄႉၼႃႇ ပဵၼ်ၼၵႃးတႄႉဝႆႉၼႆၶဝ်ဝႃႈၼႆ။ ၵူၺ်းၵႃႈ ႁဝ်းဝူၼ်ႉဝႃႈ ၼၵႃးၼႆႉ မီးတႄႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ၽႂ်ယၢမ်ႈႁူႉယၢမ်ႈႁၼ်ၽွင်ႈၵေႃႈ ၶွမ်းမႅၼ်ႉမႃးမွၵ်ႇၽွင်ႈၵၼ်ၼေႃႈ ၽႂ်ယၢမ်ႈႁၼ်။ ႁဝ်းတေဢမ်ႇႁူႉဝႃႈ မၼ်းမီးတႄႉ မီးတႄႉ ၶိုၼ်းမၼ်း ယူႇၼႂ်းၸိူင်းဝႆႉၽႂ်ယူႇၼႆ။ ဢၼ်ၼႆႉ ပႃလုၵ်ႈၼႆၶႃႈၼႆၼေႃႈ၊ ပႃလုၵ်ႈတူၵ်းမႃးၼိူဝ်ၽႃႉၼႆၶႃႈၼႆ ပီႈၼွင်ႉၶႂ်ႈႁူႉ။ ဢၼ်ၼႆႉ ဢၼ်ယိင်းၵေႃႉၼႆႉၵေႃႈ မၼ်းတိုၵ်ႉၵႂႃႇပႆၼႂ်းသူၼ်ယဝ်ႉၵေႃႈ ပႃၼၼ်ႉၵေႃႈ ယူႇၵႃႈလႂ်တူၵ်းမႃးတႄႉ ဢမ်ႇႁူႉ တူၵ်းမႃးၼိူဝ်ၽႃႉၶဝ်ၼႆ ပုၵ်ႉၼႆၶႃႈၼႆ ပီႈၼွင်ႉၶႂ်ႈႁူႉၼႆၼေႃႈ။ ဢၼ်ၼႆႉၼေႃႈ တၢင်းၼၵ်းမီး 2 ၵီႇလူဝ်ႇ ယဝ်ႉၵေႃႈ ယၢဝ်း 48 ၶႃႈၼႃႇ 48 သႅၼ်ႇတီႇမႅတ်ႉ ပိူၼ်ႈဝႃႈၼႃႇ။ ဢၼ်ၼႆႉပဵၼ်ဢၶၢင်တူၵ်းမႃးၼိူဝ်ၽႃႉၼႆၶႃႈၼႆႉ။ မၼ်းဢမ်ႇၸႂ်ႈတူၵ်းမႃးၼိူဝ်ၽႃႉၶႃႈၼေႃႈ ပီႈၼွင်ႉၶႃႈ၊ မၼ်းတူၵ်းမႃးၼိူဝ်တူၼ်ႈမႆႉၶႃႈၼေႃႈ။ ဢၼ်ၼႆႉမၼ်းတေပဵၼ်ဝႃႈ ဢီႈသင်ၶဝ် ၶၢဝ်းၶဝ်ၵမ်သိၼ်ၼႆၶႃႈ ပိူၼ်ႈဝႃႈ။ ၼႆဝႃႈ ပေႃးဝႃႈမၼ်းၶဝ် ၶၢဝ်းဢၼ်မၼ်းၵတ်းၼႆႉၼႃႇ ယဝ်ႉၵေႃႈ တူဝ်ၶဝ်ၼႆႉ တေၵတ်းလၢင်ႉၵႂႃႇ ယဝ်ႉၵေႃႈ ဢဝ်ၶႅင်ၵႂႃႇ ယဝ်ႉၵေႃႈ တူၵ်းမႃးၼၼ်ႉၶႃႈၼႆၼေႃႈ။ ၵူၺ်းၵႃႈ ပေႃးထိုင်ဝႃႈ တူဝ်ၶဝ်ဢုၼ်ႇၶိုၼ်းၼႆၵေႃႈ ၶဝ်သမ်ႉပဵၼ်တူဝ် ယဝ်ႉၵေႃႈ လုၵ်ႉၵႂႃႇၶိုၼ်းလႆႈၼႆၶႃႈၼႆၼေႃႈ ပီႈၼွင်ႉၶဝ်ၼေႃႈ။ ၼႆၶႃႈၼေႃႈ ပေႃးဝႃႈ လႅတ်ႇဢုၼ်ႇမႃးၵေႃႈ ၶဝ်ၶိုၼ်းလုၵ်ႉၵႂႃႇလႆႈၶိုၼ်းၶႃႈၼႆၼေႃႈ။ ပိူၼ်ႈဝႃႈ ဢၼ်ပိူၼ်ႈဝႃႈတႄႉ ၶဝ်ၵမ်သိၼ်ဝႃႈ တႄႉဝႃႈၼႆ ၸႂ်ႈဢမ်ႇၸႂ်ႈ တေဢမ်ႇႁူႉၼႃႇ။ ၼႆၶႃႈၼေႃႈ ပီႈၼွင်ႉၶဝ်ၼေႃႈ မၼ်းဢမ်ႇၸႂ်ႈတူၵ်းမႃးၼိူဝ်ၽႃႉၶႃႈ တူၵ်းမႃးၼိူဝ်မႆႉဢႃႈ။ ဢၼ်ၼႆႉပဵၼ် ပီႇယႃႇ ပၢင်ႇလၢႆႇပီႇယႃႇၼႆႉၼႃႇ ပိူၼ်ႈဝႃႈ ၸႂ်ႈဝႃႈၼေႃႈ ၼိူဝ်ၵၢင်တၢင်းၼႆႉၼေႃႈ ပိူၼ်ႈ ၸဝ်ႈၼႃႈတီႈၶဝ်ၼႆႉ လႆႈၽိၵ်ႉသဵၼ်ႈတၢင်းၼႆႉၵေႃႈ ၼႆၼႃႇ မိူဝ်ႈဝႃႈ ၵႃးတၢင်ႇပီႇယႃႇၼႆႉၼႃႇ ဢဝ်ပီႇယႃႇမႃးတူၵ်းၼိူဝ်ၵၢင်တၢင်းၼႆႉၵေႃႈ ၼႆၼေႃႈ မႃးပဵၼ် ၽေးၵိုင်ႉၵၢင်ႉ ယဝ်ႉၵေႃႈ ပီႇယႃႇၼႆႉၵေႃႈ တူၵ်းသႂ်ႇၼိူဝ်ၵၢင်တၢင်းၼႆႉလႄႈ ပေႇၸႂ်ဢဝ်ၼႆၼေႃႈ။ တူၺ်းၶႃႈလူး ပီႈၼွင်ႉၶဝ် သမ်ႉမီးၵူၼ်းၵႂႃႇၸွၼ်ၶႃႈယဝ်ႉ။ ၵေႃႈ ဝီႇတီႇဢူဝ်ႇၵေႃႈ ပဵၼ်ဢၼ်သုတ်းၵႂႃႇတီႈၼႆႈၶႃႈၼေႃႈ။ ပေႃးဝႃႈ ၽႂ်ၵဵဝ်ႇၶလိပ်ႉၸိူင်ႉၼႆ လႆႈၸႂ်လွင်ႈပႅၵ်ႇပႅၵ်ႇပိူင်ႈပိူင်ႈ လွင်ႈလၵ်းလၵ်းလၢႆးလၢႆး လွင်ႈတၢင်းႁူႉတၢင်းႁၼ်ၼႆၵေႃႈ ၽၢၵ်ႇတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉၶႃႈၼေႃႈ။ ၽႂ်ၶႂ်ႈႁၼ် ဢၼ်ဝီႇတီႇဢူဝ်ႇ ဢၼ်ၶႃႈတေႁဵတ်းဢွၵ်ႇမႃးတၢင်းၼႃႈ လွင်ႈလၢၵ်ႇလၢၵ်ႇလၢႆးလၢႆး ယဝ်ႉၵေႃႈ လွင်ႈတၢင်းႁူႉတၢင်းႁၼ် လွင်ႈပၵ်းပႅၵ်ႇပိူင်ပိူင် လွင်ႈႁႃသႃႇ ၸိူဝ်းၼႆႉၶႃႈၼေႃႈ။ ပေႃးဝႃႈၽႂ်ၶႂ်ႈႁၼ်ၵေႃႈ ယႃႇလိုမ်း တိတ်းတၢမ်းဝႆႉၶႃႈၼေႃႈ။ ၽၢၵ်ႇတိတ်းတၢမ်းဝႆႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မွၵ်ႈၼႆႉၵွၼ်ႇၶႃႈၼေႃႈ။ မႂ်ႇသုင်ၶႃႈ။